တၢင်းသုတ်း ၸဝ်ႈႁဝ်း ပႆႇႁေႃးတြႃးၼႆႉၼႆႉ တေလွတ်ႈႁေႃးပၼ် ၵႂၢမ်းဝႆႈၽြႃးပဵၼ်ၸဝ်ႈ 512028 သူၼႆႉ ဢွၼ်တၢင်းသုတ်း။ ပေႃးယဝ်ႉၼႆၵေႃႈ ဢွၼ်ၵၼ်ယုၵ်ႉမိုဝ်း ဝႆႈသႃႁင်းၽႂ်မၼ်းၼႆႉ။ သမ်ႇပုတ်ႉထေႇ ဢထ ဝီႇသၼ်ႇၸ တွႃႇတသၼ်ႇၸ သႁသၵေႇ ပၼ်ႇၸသတသႁသႃႇၼိ ၼမႃႇမိ သီႇလသႃႇမႁမ်ႇ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပ်ႉပုတမ်ႇ ၸိၼမ်ႇ တေသမ်ႇ ထမ်ႇမၼ်ႇၸ သင်ႇၶၼ်ႇၸ ဢႃႇရေႇၼ ၼမႃႇမႁမ်ႇ ၼမၵရႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတ်ႉတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသ်ႉသၼ်ႇတု ဢသေႇသတေႃး။ သမ်ႇပုတ်ႉထေႇ ဝႃႈတီႈ သပ်ႉပၺ်ႇၺုၵႅၼ်ႇၸဝ်ႈ တူၼ်ၺၢၼ်ႇၽြႃး ဢထ ဝီႇသၼ်ႇၸ 28 သူ ဢၼ်တဵမ်မႃး ၽြႃးၸဝ်ႈ တွႃႇတသၼ်ႇၸ သႁသၵေႇ 12000 လႃးလႃး ၸဝ်ႈၽြႃးပူၼ်ႉၵႂႃႇ ပၼ်ႇၸသတသႁသႃႇၼိ 500000 ၸဝ်ႈ ဢၼ်ထူၼ်ႈတဵမ်ၵႂႃႇ ၽၵဝႃႇၽြႃး ၼမႃႇမိ ႁဝ်းၶႃႈမႃးၶုပ်းမူပ်ႇဝႆႈ ဢၸိင်ႇတေႇယ မုၼ်ၶမ်း သီႇလသႃႇမႁမ်ႇ ႁဝ်းၶႃႈတၵ်းမႃးယေႃးမိုဝ်း ၶိုဝ်းတဵင်မူၺ်းၵႂၢင်ႈ မူပ်ႇတူဝ်တမ်းဝႆႈၸဝ်ႈ တေသမ်ႇ တင်းသဵင်ႈ ပူၼ်ႉမႃးယဝ်ႉ ၼမ်ၼႃႇ ၼမ်သေ မဵတ်ႉလိၼ်မဵတ်ႉသၢႆး ၼမ်ႉၵင်ႇၵႃႇ လႄႈ သမ်ႇမႃႇသမ်ႇပုတ်ႉထႃႇ ထမ်ႇမၼ်ႇၸ ႁူမ်ႈလူၺ်ႈၶေႃႈထမ်ႇမႃႇ လၢႆႁူဝ်လၢႆၵျၢမ်း သင်ႇၶၼ်ႇၸ ဢိၵ်ႇလူၺ်ႈ သင်ႇၶႃႇၽႃႉ ယွတ်ႈၸဝ်ႈ လၢႆၼေႃႇလၢႆမွၼ်း ဢႃႇတရေႇၼ ႁဝ်းၶႃႈတၵ်းမႃးယေႃးမိုဝ်း ၶိုဝ်းတဵင်မူၺ်းၵႂၢင်ႈ မူပ်ႇတူဝ်ၵႂၢမ်းပိုင်ႈ ႁူမ်ႈၶမ်း ၸဝ်ႈပဵၼ်ၸဝ်ႈႁဝ်းဢေႃႈ။ ၼမႃႇမႁမ်ႇ ၸဵမ်သူပ်း ၸဵမ်ၸႂ် ၸဵမ်တူဝ် ႁဝ်းၶႃႈမႃးဝၢင်းႁူဝ်ၵႂၢမ်းၵိူင်း ၶုပ်းယမ်ငဝ်းၵူမ်ႈတမ်ႇ ၼမၵရႃႇၼုၽႃႇဝေႇၼ ႁဝ်းၶႃႈတၵ်းမႃးပူႇၸေႃႇ ဢႃႇၼုၽေႃး ပုတ်ႉထမ်ႇ ထမ်ႇမမ်ႇ သင်ႇၶမ်ႇ ၽြႃး တြႃး ႁူမ်ႈတင်း ရႁၢၼ်းၸဝ်ႈလၢႆပႃး ႁိတွႃႇ သပ်ႉပေႇ ဢုပတ်ႉတဝေႇ ၵႃႈပဵၼ်ၶိူင်ႈမၢပ်ႇၸႃႉ ၵူႈယိူင်ႈလၢႆသမ်ႇၸေႇၸေႇ ဢၼေႇၵ ဢၼ်ႇတရႃႇယႃႇပိ ၵႃႈပဵၼ်မိုၼ်ႇသႅၼ်ၽေး လွင်ႈတုၵ်ႉလွင်ႈယၢၵ်ႈ ဝိၼသ်ႉသၼ်ႇတု ႁႂ်ႈၵၢင်တူၵ်းၵယၢၼ်ႇ သႅၼ်ၽၢၼ်လွႆးၵၢင် သၢင်ႈလၢင်းၸိုၼ်ႈယဵၼ် ဢေးသုၶႃႇ ဢသေႇသတေႃး ယႃႇလႆႈၵိုတ်းၵျၢၼ်ႇဝႆႉ ၵႃႈပဵၼ်ၶိူင်ႈဢုပတ်ႉတဝႃႇ ႁၢႆသဵင်ႈလုမ်းလုမ်း ၼင်ႇၵဝ်ၶႃႈ လႆႈမႃးၶုပ်းမူပ်ႇဝႆႈ ရတၼႃႇၵႅၼ်ႇၸဝ်ႈတင်းလၢႆၼႆႉ ႁႂ်ႈလႆႈၵၢင်တူၵ်းၵယၢၼ်ႇ သႅၼ်ၽၢၼ်လွႆးတိင်း ၶိင်ႇဝၼ်းသၢႆ ႁႂ်ႈလႆႈယူႇတႂ်ႈၵုင်ႇၸဝ်ႈ မုၼ်ၸဝ်ႈ ငဝ်းၸဝ်ႈ တီႈၼႆႈၵမ်းၼိုင်ႈၵွၼ်ႇဢေႃႈ။ မုၼ်ယႂ်ႇမုၼ်ၼွႆႉ သႃႇထု သႃႇထု သႃႇထု။ ႁဝ်းတေထွမ်ႇတြႃးၼႆၵေႃႈ ႁဝ်းမေႃၼင်ႈၸိူင်ႉၵေႃႈ ၼင်ႈႁႂ်ႈထွမ်ႇ ႁင်းၽႂ်မၼ်း။ ပေႃးၵူၼ်ႉမႃးၼႆၵေႃႈ ႁဝ်းၶႂ်ႈၽိုၼ်ႉ ၶႂ်ႈဝၢႆႇပၼ်ၼႆၵေႃႈ လႆႈယူႇၼႃႇ။ ၸွမ်းၼင်ႇ မိူဝ်ႈတၼ်းဝၼ်းမိူဝ်ႈၼႆႉ သႃႇသၼႃႇပုတ်ႉထ မႄႈတႃႇမုၼ်ၶမ်း ၽြႃးပဵၼ်ၸဝ်ႈၼႆႉၵေႃႈ ၼပ်ႉၸိုၼ်ႈၶိုၼ်ႈလႆႈမႃး 2570 ဝႃႇ။ ယႃႇသေၼႆႉ ၼႂ်းပီတႆးလႆႈမႃးယဝ်ႉ 2120 ပီ၊ ၵေႃးၸႃႇသၵ်ႉလဵတ်ႈ ပီမိူင်း 1388 ၶု ဢုတု ဢုတ်ႉသၼ်ႇတ ၶၢဝ်းၽူၼ် လိူၼ်ၵဝ်ႈမႂ်ႇ ၸိုၼ်ႈၶိုၼ်ႈလႆႈမႃးယဝ်ႉ 2 ၶမ်ႈ 2 ဝၼ်း မႅၼ်ႈတၼ်းဝၼ်းသဝ်ၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ပဵၼ်ပၢင်တိုဝ်းၵမ်တြႃး ဝိပသ်သၼႃႇၵမ်ႇမထၢၼ်း ဝဵင်းၶမ်းၼမ်ႉၸၢင်ႁဝ်းၼႆႉၵေႃႈ လႆႈၽုၺ်ႇမႃးယဝ်ႉ ပႅတ်ႇပွၵ်ႈပႅတ်ႇပီ ၼႂ်းဝႃႇၶၢဝ်းတၢင်း 3 လိူၼ်ၼႆႉ ပီၼႆႉပဵၼ်ၵမ်းထူၼ်ႈပႅတ်ႇ ယေႃးၵီႇ ပဵၼ်ယေႃးၵီႇၸုပ်ႈသွင်ၼႃႇ ၶဝ်ႈမႃးလႆႈ 6 ဝၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ ဝၼ်းမိူဝ်ႈၼႆႉၼႆႉ ၸင်ႇတေမီးတင်း ပေႃႈႁဵင်ၸႃႇလိၵ်ႇတႃႉ မႄႈႁဵင်ပဵင်းႁဝ်းၶဝ်ၼႆႉ တီႈယူႇဝၢၼ်ႈႁႅင်ႈ ၼွင်တဝ်းၼႆႉ ဢိူင်ႇမၢၵ်ႇမူင်ႈမူၼ်း ၸႄႈဝဵင်းၼမ်ႉၸၢင်ၼႆႉ ဢဝ်တင်းသတ်ႉထႃႇ ၸေႇတၼႃႇ ပဵၼ်ငဝ်ႈသေလႄႈ ႁၢဝ်တင်းၶူဝ်းလူႇၶူဝ်းတၢၼ်း ၵႃႈဝၵ်ႉမႃးႁႃလႆႈ ၵႃႈဝႃႈလႆႈပွင်ပဵၼ် ၸွမ်းၼင်ႇဢဵၼ်ႁႅင်းၸဝ်ႈၵဝ်ႇမီးၼၼ်ႉသေၼႆႉ လႆႈမႃးလူႇ လႆႈမႃးတၢၼ်း လႆႈမႃးၵၢပ်ႈသွမ်း တမ်ႈတီႈၽြႃးတြႃးသင်ႇၶႃႇ လႆႈမႃးလူႇ လႆႈမႃးတၢၼ်း ဢၼ်ပဵၼ်ယေႃးၵီႇပုၵ်ႉၵူဝ်ႇၶဝ် ႁဵတ်းပဵၼ်ၵၢၼ်မၢတ်ႈၵၢၼ်တွင်း မီးယူႇၼႂ်းၵျွင်း 40 လင် ၸိူဝ်းၼၼ်ႉလႄႈသင်ၼႆႉ လႆႈသတ်ႉထႃႇၸႃႇၵ ဝေႇယႃႇဝိတ်ႉၸ ထၢပ်ႈၼွၵ်ႈထၢပ်ႈၼႂ်း ၸႃႉမီးၵႂႃႇ တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင်ၼႆႉ လႆႈလူႇလႆႈတၢၼ်းၵႂႃႇ မႅၼ်ႈဝတ်ႉထုငိုၼ်းတွင်း 1658,000 ၵျၢပ်ႈ ၼႂ်းဝၼ်းၼၼ်ႉ ၼႆႉၶဝ်ပဵၼ်တႃႇၼၵုသူဝ်ႇယဝ်ႉ ၼႆၼၼ်ႉ တႃႇၼတၢင်းလူႇတၢင်းတၢၼ်းႁဝ်း လိူဝ်သေၼၼ်ႉ မဝ်ႇၵႃးၼႆႉ သမ်ႉမီးမႃးထႅင်ႈ ဢၼ်ပဵၼ် မူႇၸုမ်း ဝေႇယႃႇဝိတ်ႉသ ဢုမ်ႇလွႆယႆးႁဝ်းၶဝ်ၼႆႉ ဢဝ်တင်းႁႅင်းတူဝ်ႁႅင်းၸႂ်သေ မႃးၸွႆႈ ၶၢဝ်းတၢင်း 2 ၶိုၼ်း 2 ဝၼ်းၼႆႉ ႁဵတ်းဝေႇယႃႇဝိတ်ႉသ ၵုသူဝ်ႇ ၸိူဝ်းၼၼ်ႉလႄႈသင် လိူဝ်သေၼၼ်ႉ မဝ်ႇၵႃး လႆႈလူႇလႆႈတၢၼ်း ဢၼ်ပဵၼ် ၵျွင်းၸဝ်ႈၶၢဝ်ၶဝ် ၸိူဝ်းၼၼ်ႉလႄႈသင်ၼႆႉ ဝေႇယႃႇဝိတ်ႉသ ၵုသူဝ်ႇၵေႃႈပႃး ဢၼ်ပဵၼ်တႃႇၼၵုသူဝ်ႇၵေႃႈပႃးၼႆႉ လိူဝ်သေၼၼ်ႉ မဝ်ႇၵႃးသမ်ႉ ႁဝ်းႁႃး တင်းမူတ်းတင်းသဵင်ႈၼႆႉ လႆႈဢွၼ်ၵၼ် ႁပ်ႉတုင်းဢဝ် သရၼၵုင်ႇသၢမ်ပႃး ပၼ်ႇၸသီႇလ သီႇၼႃႇပႃး ၸပ်းႁၢင်ႈၸပ်းတူဝ် ၼႆႉၵေႃႈ ၶဝ်ပဵၼ်သီႇလၵုသူဝ်ႇ မဵဝ်းၼိုင်ႈ။ လိူဝ်သေၼၼ်ႉ မဝ်ႇၵႃး ႁဝ်းလႆႈၽႄႈတိူၼ်း ႁဵတ်းပဵၼ်ၵၢၼ်လီၵၢၼ်မျၢတ်ႈမႃး လၢႆၸၢတ်ႈလၢႆပၢၼ် လၢႆပွၵ်ႈလၢႆၽဝ်ႇ တင်းမူတ်းတင်းသဵင်ႈလႄႈ ပဵၼ်ၽႃႇဝၼႃႇၵုသူဝ်ႇ ၸိူဝ်းၼႆႉလႄႈသင်ၼႆႉ လိူဝ်သေၼၼ်ႉ မဝ်ႇၵႃး ၵွပ်ႈပိူဝ်ႈၵူဝ်လႆႈၽိတ်းမႅၼ်ႈသေ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဝႃႈၸိူင်ႉၼင်ႇၼႆသေလႄႈ လႆႈပူႇၸေႃႇၵၢၼ်ႇတေႃး ၼပ်ႉယမ်ဝႆႈသႃ ႁဵတ်းပဵၼ်သၵိတ်ႉၸၵုသူဝ်ႇ ၸိူဝ်းၼႆႉလႄႈသင် လႆႈယွၼ်းထွမ်ႇပလိၵ်ႈၸဝ်ႈ တြႃးၸဝ်ႈလႄႈ ပဵၼ်ထမ်ႇမသဝၼၵုသူဝ်ႇ ၸိူဝ်းၼႆႉလႄႈသင်ၼႆႉ ၼႂ်းၵုသူဝ်ႇလၢႆပိူင်လၢႆမဵဝ်း ႁဝ်းလႆႈႁဵတ်းလႆႈသၢင်ႈၵႂႃႇ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ မဵဝ်းၵေႃႈၼမ်ဢေႃႈ။ ယၢမ်းလဵဝ် တေလႆႈထွမ်ႇတြႃးထႅင်ႈၼႆၼၼ်ႉ ၼင်ႇႁိုဝ် ပေႃးတေၵဵပ်းလႆႈ တီႈပွတ်းပွတ်း ဢၼ်ၼၼ်ႉ မိူဝ်ႈဢမ်ႇၵဵပ်းလႆႈသဵင်ႈၵေႃႈ ႁႂ်ႈပေႃးတွင်းဝႆႉၼႃႇ။ ႁူဝ်ၶေႃႈတြႃးတႄႉဝႃႈ ႁဵတ်းၵၢၼ်လီယႃႇထိူင်းဝႃႈၼႃႇ။ ႁဵတ်းၵၢၼ်လီယႃႇထိူင်း ႁဵတ်းၵၢၼ်လိူင်ႇယႃႇၼႅတ်ႈဝႃႈ ၸင်ႇလႆႈမျၢတ်ႈၼမ်ၼမ်ဝႃႈ။ ဝႃႈၵေႃႈ ႁဵတ်းၵၢၼ်လီယႃႇထိူင်းဝႃႈ ႁဵတ်းၵၢၼ်လိူင်ႇယႃႇၼႅတ်ႈဝႃႈ ၸင်ႇလႆႈမျၢတ်ႈၼမ်ၼမ်ဝႃႈ။ ပေႃးထိူင်းထိူင်းငိူမ်ႈငိူဝ်ႈတႄႉ မၼ်းမျၢတ်ႈၼမ် တေႃႈတေမျၢတ်ႈၵူၺ်း။ ႁဝ်းလူဝ်ႇႁိပ်ႈႁိပ်ႈၼႅတ်ႈၼႅတ်ႈ ႁင်းၽႂ်မၼ်းၼႆႉ ႁဵတ်းဝႃႈ ၵၢၼ်လီၼႆႉၼႃႇ မၼ်းတၼ်းတူၵ်းလိုၼ်းဝႃႈ။ ၸင်ႇဝႃႈ ႁဵတ်းၵၢၼ်လီယႃႇထိူင်း ႁဵတ်းၵၢၼ်လိူင်ႇယႃႇၼႅတ်ႈ ဝႃႈၼၼ်။ လွင်ႈလႆႈၵၢၼ်လီၵၢၼ်မျၢတ်ႈၼႆႉ မၼ်းမီးဢၼ်ယႃႉဢၼ်ၵဝ်းမၼ်းၵေႃႈ တႃႇတေလႆႈႁဵတ်းလႆႈသၢင်ႈ မၼ်းငၢႆႈငၢႆႈ။ ပေႃးတေမႃးတူၺ်းၼႆ ၼႂ်းမၢၵ်ႇဢူၵ်းႁူဝ်ၸႂ်လူင်ႁဝ်းၼၼ်ႉ မၼ်းမီးယူႇသိုၵ်းသွင်ၸုမ်းဢၼ်ၼၼ်ႉ ၶဝ်တိုၵ်းၵၼ်ယူႇတိၵ်းတိၵ်းဢႃႈ။ တႃႇၸုမ်းပဵၼ် လေႃးၽ တေႃးသ မေႃးႁ မႃႇၼၼႃႇ ၼၼ်ႉပဵၼ်သိုၵ်းမိူၵ်ႈ တိုၵ်းၵၼ်ၼႂ်းႁူဝ်ၸႂ်ႁဝ်း ဢမ်ႇပၼ်ႁဵတ်းၵၢၼ်လီဝႃႈ ၶဝ်ၸိူဝ်းၼၼ်ႉ။ ပေႃးတေလႆႈႁဵတ်းၵၢၼ်လီၵၢၼ်မျၢတ်ႈမႃး ၶဝ်မႃးယႃႉမႃးၵဝ်း မႃးႁႄႉမႃးႁၢမ်ႈ မၼ်းပၼ်ႁဵတ်းဝႃႈ ႁဵတ်းယၢပ်ႇၼႃႇ ၵၢၼ်လီၵၢၼ်မျၢတ်ႈ။ တႃႇၸုမ်းႁၢမ်ႈပဵၼ်သိုၵ်း မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇဝႃႈ ၼၼ်ႉပဵၼ်သိုၵ်းလီဝႃႈ။ သိုၵ်းဢၼ်တိုၵ်းသူၼ်းႁဝ်းႁဵတ်းၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၼႆႉ ပဵၼ်သိုၵ်းလီ။ ဢၼ်ၼၼ်ႉပဵၼ်သိုၵ်းလူင်သွင်ၸုမ်းဢႆႈ တိုၵ်းၵၼ်ဝၼ်းဝၼ်းၶိုၼ်းၶိုၼ်း။ ၵူၼ်းႁဝ်းၵမ်ႈၼမ်ၼမ်ၼႆႉ မၼ်းၵႆႉပေႉသိုၵ်းမိူၵ်ႈၸိူဝ်းၼၼ်ႉဝႃႈ။ ႁႃႉ သိုၵ်းမိူၵ်ႈမႃးဢုပ်ႉပိူင်ႇႁူဝ်ၸႂ်လူင်ႁဝ်းဝႆႉ ၵူႈၸူဝ်ႈၵူႈယၢမ်းဢႃႈ။ မၼ်းၼပ်ႉတေႃႇပေႉလႆႈ။ မိူၼ်ၸိူင်ႉမိူၼ်ၼႆ ပေႃႈၸၢင်ႈ ပေႃႈႁဵင်ၸႃႇလိင်ႇတႃႉ မႄႈပဵင်းၶဝ်တႄႉ ပေႉလႄႈတႄႉ ၸွင်ႇမႃးၼႃႇၼႃႇ။ မႃးႁွတ်ႈတီႈၵၢၼ်တီႈၵျွင်း မႃးႁွတ်ႈတၢင်းပူႇတၢင်းယႃႈ တင်းသွင်ၵေႃႉသွင်ၵူၼ်းၼႃႇ ႁဝ်းတိုၵ်းပေႉလႆႈသိုၵ်းမိူၵ်ႈ။ ႁဝ်းမီးႁူဝ်ၸႂ်လီ ၸႂ်မျၢတ်ႈယဝ်ႉလႄႈ မႃးႁဵတ်းၵၢၼ်လီၵုသူဝ်ႇဢႃႈ။ တႃႇတေလႆႈမႃးႁဵတ်းႁူမ်ႈၵၼ် ၸွမ်းၵၼ်တင်းသွင်ၵေႃႉသွင်ၵူၼ်းၼၼ်ႉၵေႃႈ ဢမ်ႇငၢႆႈ မၼ်းႁဵတ်းယၢပ်ႇၼႃႇ။ ၼၼ်ႉ သႁပုင်ႇၺၵႃႇလီၼႆႉ တႃႇတေလႆႈႁဵတ်းၵၢၼ်လီၵၢၼ်မျၢတ်ႈႁူမ်ႈၵၼ်ၼႆႉ ပဵၼ်ယၢပ်ႇၼႃႇဝႃႈ။ မၼ်းၵွမ်ႉၵႃႈမိူဝ်ႈလဵဝ်ဝႆႉဝႃႈ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃႈမီးဝႃႈၼႃႇ။ မီးပုင်ႇၼႃး သွင်ၵေႃႉၽူဝ်မေးဝႃႈ။ ဝုတ်ႉထုသၢၵ်ႈသေႇ သႃႇတၵမၼ်းတႄႉဝႃႈ ဢေႇၵသႃႇတၵ ပုင်ႇၼႃးၼႆႉ မီးသွင်ၶႃပူႇယႃႈၽူဝ်မေး ၶႃၼႆႉၽၢၼ်ၼႃႇ ၵွတ်ႇၼႃႇ တၢင်းၽၢၼ်ၼႃႇတႄႉၵေႃႈ ၵႆႉသုတ်းတီႈၶႃၼႆႉဢႃႈ။ ၶႃတေႃႇတႄႉမီးၼၼ်ႉ မီးၽႃႈႁူမ်ႇတၢင်းတႂ်ႈဝႃႈ တႄႇပွတ်းဢႅဝ်လူင်းၼၼ်ႉၼႃႇ။ ပုင်ႇၼႃးၶဝ် ပိူၼ်ႈဝႅတ်ႉၸိူင်ႉၼၼ်ၼႆၵေႃႈ ၵူႈပွၵ်ႈ ၼၼ်ႉပဵၼ်ၽႃႈႁူမ်ႇတၢင်းတႂ်ႈဢၼ်ၼၼ်ႉ။ မီးၼၼ်ႉသွင်ၽိုၼ်ၼေႃႈ။ တၢင်းၼိူဝ်တႄႉ မီးၽိုၼ်လဵဝ်ဢႃႈ ၶႃသွင်ၵေႃႉၼႃႇ။ ၽႃႈဝႆၶႃၼၼ်ႉ မီးၽိုၼ်လဵဝ်ဢႃႈ တႃႇတေႁူမ်ႇတၢင်းၼိူဝ်ၼၼ်ႉ။ ၶႃပူႇယႃႈၽူဝ်မေး ၼင်ႇတိူင်ႇပၢင်ႇၵၼ် ပေႃးႁႃးသမ်ႉ ၶႂ်ႈထွမ်ႇတြႃးၼင်ႇၵၼ်ၼႃႇ။ ပေႃးႁႃးၵႂႃႇၸွမ်းၵၼ် ၵေႃႉလႆႈဝႆ ၵေႃႉဢမ်ႇလႆႈဝႆၵေႃႈ မၼ်းတေဢမ်ႇႁၢင်ႈလီတႃပိူၼ်ႈ ၼႆဝႃႈ ၶဝ်ဝႃႈၼႃႇ။ မၼ်းႁၢင်ႈလီဢႃႈ ပေႃးဢမ်ႇလႆႈၼုင်ႈတၢင်းၼိူဝ် ၼင်ႇတေႁၢင်ႈလီဢႃႈ တၵႃႇၶဝ်ဝႃႈ ဢမ်ႇႁၢင်ႈလီၼႃႇ ပွႆႇပွႆႇၵဝ်။ ၼၼ်ႉ ၽႃႈၶႃမီးၽိုၼ်လဵဝ်ဝႆႉၼႃႇ။ ႁႃးပၼ်ၵၼ်ၵႂႃႇ ၵေႃႈပွတ်းပွတ်းလႃႈ တင်းဝၼ်းၼႆႉ ပၢင်တြႃးမီး ၵၢင်ဝၼ်းၵေႃႈမီး ၵၢင်ၶိုၼ်းၵေႃႈမီး ပၢင်တြႃးၶဝ်ၵေႃႈပွၵ်ႈ တီႈမိူင်းသႃႇဝတ်ႉထိၼၼ်ႉၼႃႇ ၽြႃးပဵၼ်ၸဝ်ႈပေႃႇမႃးၼႃႇ ၽြႃးပဵၼ်ၸဝ်ႈႁေႃးတြႃး တင်းဝၼ်းတင်းၶိုၼ်းၼႃႇ ၶၢဝ်းတၢင်း 24 ၸူဝ်ႈမူင်း ဢမ်ႇၵိုတ်းဢမ်ႇလိုဝ်ႈ။ ၵမ်းၼၼ်ႉ ၵေႃႉၽူဝ်ၼၼ်ႉ ၸင်ႇပၼ်ဢၵျႃႇမၼ်ႇၺၢၼ်ႇၼႃႇ ဢၼ်ပဵၼ်ၼၢႆးပုင်ႇၼႃးႁဝ်းၼႆႉ ၵၢင်ၶိုၼ်းမႃး ပေႃးၵႂႃႇယၢပ်ႇပႆယၢပ်ႇၼႆၵေႃႈ ၵႂႃႇထွမ်ႇတြႃးၵၢင်ဝၼ်းဢဝ်လႄႈ ၼႆၼၼ်ႉၼႃႇ။ ပၼ်ၼၢႆးပုင်ႇၼႃးၵႂႃႇၵၢင်ဝၼ်းၼႃႇ ဝႆတၢင်းၽႃႈဝႆတၢင်းၼိူဝ်ၼၼ်ႉၼႆၵႂႃႇ။ ပေႃးမေးၵႂႃႇၼႆၵေႃႈ ဢၼ်ပဵၼ်ၽူဝ်လႆႈပႂ်ႉႁိူၼ်းၼၼ်ႉၼႃႇ မၼ်းၸၢင်ႈဢွၵ်ႇၵႂႃႇလႄႈ မၼ်းမီးၽႃႈဝႆတၢင်းၼိူဝ်ၼႃႇ တေႃႈတႄႉမီးဢၼ်တူမ်းတၢင်းတႂ်ႈၼၼ်ႉၵူၺ်းၼႃႇ။ ၽူဝ်ၵေႃႈပႂ်ႉႁိူၼ်းၼႆၼၼ်ႉ ပေႃးၵၢင်ၶမ်ႈၵၢင်ၶိုၼ်းမႃး ၵဝ်ၸင်ႇၵွႆႈၵႂႃႇ ၼၢႆးပုင်ႇၼႃးၵေႃႈပႂ်ႉႁိူၼ်းၼႆဝႃႈ ၶိင်းပုင်ႇၼႃးဝႃႈ ၶႃႈပုတ်ႈၵၼ်ၵႂႃႇၼၼ်ႉဢေႃႈ။ တင်းဝၼ်းတင်းၶိုၼ်း လႆႈၵႂႃႇၸွမ်းၵၼ်ၸိုင် တၵႃႇၶဝ်မိူဝ်ႈလဵဝ်ၼႆႉလူင် မၼ်းမီးၼႃႇ မီးဢၼ်တူမ်းတၢင်းၼိူဝ်။ ၵမ်းၼၼ်ႉ ဢၼ်ပဵၼ် ပုင်ႇၼႃးသွင်ၵေႃႉ ၽူဝ်မေးၵေႃႈ ပၼ်ၵၼ်ဢေႈ ပၼ်ပုတ်ႈၵၼ်ဢေႈ ၵႂႃႇထွမ်ႇတြႃးၼၼ်ႉၼႃႇ။ မေးၵႂႃႇၵၢင်ဝၼ်း ၽူဝ်ၵႂႃႇၵၢင်ၶိုၼ်းၼႆၼၼ်ႉၼႃႇ။ ၵမ်းၼၼ်ႉ ပေႃးထိုင်လႄႈၽူဝ်ၵႂႃႇၼႆႉ သတ်ႉထႃႇၸေႇတၼႃႇမၼ်း ဢမ်ႇႁႅင်းဝႃႈ တႄႉမႃး ၽူဝ်ၼႆႉ ၶိင်းပုင်ႇၼႃး မၼ်းၸင်ႇၵျၢမ်ႇ တၢင်းလူႇတၢင်းတၢၼ်းၼၼ်ႉၼႃႇ ၵေႃႈဢမ်ႇလႆႈမီးသင်တႄႉတႄႉၼႃႇ တၢင်းၸူဝ်ႈတၢင်းၸၢတ်ႈ ၵဝ်တေဢဝ်ၽႃႈဝႆ ဢၼ်ၵဝ်ဝႆမႃးတၢင်းၼိူဝ်ၼႆႉ လူဢဝ်ၼႆဝႃႈ မၼ်းၸဵၼ်းၸၢဝ်းဝႃႈၼႃႇ။ ပေႃးလူဢဝ်ၼႆၵေႃႈ ၸွင်ႇတေမီးဢဝ်ၼႆ ဢၼ်ဝႆ မီးဢဝ်ဢႃႈ။ မၼ်းၸဵၼ်းၸႃးၵႂႃႇ ၸဵၼ်းၸႃးမႃးၼၼ်ႉ ၵဝ်တေဢဝ်ၽႃႈဝႆတၢင်းၼိူဝ်ၼႆႉ လူတၢၼ်းတၢၼ်း ၽြႃးပဵၼ်ၸဝ်ႈၵႂႃႇၼႆ မၼ်းၸဵၼ်းၸႃးၼႆႉ တင်ႈတႄႇႁူဝ်ၶမ်ႈမႃးၼႃႇ ၵႃႈပၢၼ်ၵူႈပွၵ်ႈ ပိူၼ်ႈတႅပ်းတတ်းၶၢဝ်းယၢမ်းၼႆၵေႃႈ ပိူၼ်ႈတႅပ်းတတ်းသၢမ်ၶၢဝ်းဝႆႉၼႃႇ။ ႁူဝ်ၶိုၼ်းပွၵ်ႈၼိုင်ႈဝႃႈ ၵၢင်ၶိုၼ်းပွၵ်ႈၼိုင်ႈ ႁၢင်ၶိုၼ်းပွၵ်ႈၼိုင်ႈဝႃႈ တၢင်းၶိုၼ်းၼႆႉ မီးသၢမ်ၶၢဝ်းဝႆႉဝႃႈ။ ၵၢင်ဝၼ်းၵေႃႈ မိူၼ်ၼၼ်ၼႃႇ ႁူဝ်ဝၼ်းပွၵ်ႈၼိုင်ႈ ၵၢင်ဝၼ်းပွၵ်ႈၼိုင်ႈ ႁၢင်ဝၼ်းပွၵ်ႈၼိုင်ႈၼႆႉ မီးသၢမ်ၶၢဝ်းဝႆႉၼႃႇ ပိူၼ်ႈတႅပ်းတတ်းၶၢဝ်းယၢမ်းၵူႈပွၵ်ႈ။ ႁူဝ်ၶိုၼ်းၼၼ်ႉ ဝၢင်းတႄႉၵေႃႈ တင်ႈတႄႇ 6 မူင်း ႁူဝ်ၶမ်ႈၼၼ်ႉ တေႃႇ 10 မူင်း ဢၼ်ၼၼ်ႉ ပိူၼ်ႈႁွင်ႉႁူဝ်ၶိုၼ်း။ ၵၢင်ၶိုၼ်းၼႆႉ တင်ႈတႄႇ 10 မူင်း တေႃႇထိုင် 2 မူင်းၼၼ်ႉ ပိူၼ်ႈႁွင်ႉၵၢင်ၶိုၼ်းဢႃႈ။ ႁၢင်ၶိုၼ်းၼၼ်ႉ ဝၢင်း တင်ႈတႄႇ 2 မူင်း တေႃႇ 6 မူင်းၵၢင်ၼႂ်ဝႃႈ ပိူၼ်ႈႁွင်ႉႁၢင်ၶိုၼ်းဝႃႈ။ ၵႃႇလသၢမ်ၶၢဝ်းၼႆႉ ပေႃးၵႂၢမ်းပႃႇလိဝႃႈၼႆၵေႃႈ ပုရိမရတိင်ႇ မၸ်ႉၸျိမရတိင်ႇ ပၸ်ႉၸျိမရတိင်ႇၼႆႉ ၼၼ်ႉပဵၼ်ၶၢဝ်းယၢမ်းသၢမ်ၶၢဝ်းဝႆႉ။ ၶိင်းပုင်ႇၼႃးၼႆႉ မၼ်းၵျၢမ်ႇလူႇၵျၢမ်ႇတၢၼ်း တႄႇမိူဝ်ႈႁူဝ်ၶိုၼ်းမၼ်းၼႃႇ မၼ်းၵႂႃႇထွမ်ႇတြႃးယဝ်ႉ တြႃးၶဝ်ႈၸႂ်မႃး မိူဝ်ႈႁူဝ်ၶိုၼ်းၼၼ်ႉ ၵဝ်တေလူႇဢေႈ ၵဝ်တေဢဝ်ၽႃႈဝႆၵဝ်ၼႆႉလူႇဢေႈၼႆ။ ၵမ်းဢၼ်ပဵၼ်သိုၵ်း ဢၼ်လီၸႂ် လေႃးၽ တေႃးသ မေႃးႁ ၸႂ်ၵိလေႇသႃႇ ဢၵုသူဝ်ႇ သမ်ႉမႃးတဵၵ်းငႅၼ်းၼၼ်ႉၼႃႇ သမ်ႉပၼ်လူႇဢႃႈ မႂ်းယႃႇလူႇ။ ပေႃးမႂ်းလူႇမႂ်းတၢၼ်းႁေ မႂ်းၵေႃႈသမ်ႉတေဢဝ်သင်ဝႆ မေးမႂ်းၵေႃႈဢမ်ႇလႆႈၼုင်ႈလႆႈဝႆယဝ်ႉဢေႃႈၼႆ သမ်ႉ သိုၵ်းဢၼ်သိုၵ်းမိူၵ်ႈၸိူဝ်းၼၼ်ႉ မႃးႁႄႉ မႃးတတ်းပႅတ်ႈ မႃးၵႅတ်ႇ မႃးၵၢင်ႈပႅတ်ႈၼၼ်ႉၼႃႇ။ ဝူၼ်ႉၶၢဝ်းတၢင်းႁူဝ်ၶိုၼ်းၵေႃႈ ဢမ်ႇပဵၼ်လူႇဢႃႈ ႁဵတ်းၼၼ် ဢဝ်ၵၢတ်ႈပႅတ်ႈ ဝူၼ်ႉႁဵတ်းၼၼ်ၼႃႇ။ ၵမ်းမၼ်းထိုင်ၵၢင်ၶိုၼ်းမႃးၼႆ သမ်ႉဢွၵ်ႇၸႂ်ၶႂ်ႈလူႇမႃးထႅင်ႈၵမ်း ၶႂ်ႈလူႇၶႂ်ႈတၢၼ်း ၵဝ်တေလူႇဢဝ် ပဵၼ်ႁိုဝ်ၵေႃႈယဝ်ႉဢႃႈၼႆ ၵဝ်တေၸုၼ်ႉလူႇၸုၼ်ႉတၢၼ်းဢဝ် ၽႃႈဝႆၵဝ်ၼႆႉၼႆ။ ၵမ်းမၼ်းဢၼ်ပဵၼ်သိုၵ်းမိူၵ်ႈၼၼ်ႉ မႃးႁႄႉ မႃးၶၼ်ထႅင်ႈ မႃးတတ်း မႃးၵဝ်းထႅင်ႈ သမ်ႉပၼ်လူႇထႅင်ႈ ၶၢဝ်းယၢမ်းသွင်ၶၢဝ်းၼႆႉ ဢဝ်ယဝ်ႉၵႂႃႇလၢႆလၢႆ ဢၼ်ၼၼ်ႉ ဢဝ်ငႃႈငိူမ်ႉ ငႃႈငိူမ်ႉ ဢၢင်ႈတေလူႇ ပဵၼ်လူႇၵူၺ်းၵမ်းၼၼ်ႉၼႃႇ ဢဝ်သုတ်းၵႂႃႇပႅတ်ႈသွင်ၶၢဝ်းဢႃႈ ႁူဝ်ၶိုၼ်းၵေႃႈဢမ်ႇလႆႈလူႇ ၵၢင်ၶိုၼ်းၵေႃႈဢမ်ႇလႆႈလူႇ။ ၵမ်းမၼ်းႁၢင်ႈၶိုၼ်းမႃး သမ်ႉဢွၵ်ႇၸႂ်ၶႂ်ႈလူႇၶႂ်ႈတၢၼ်းမႃးထႅင်ႈ ပေႃးၵေႃႈဢမ်ႇလူႇဢမ်ႇပဵၼ်ယဝ်ႉ ၵေႃႈမႃးထွမ်ႇတြႃးတၢင်းၶိုၼ်းၼေႃႈ။ တၢင်းလူႇတၢင်းတၢၼ်းသင်ၵေႃႈဢမ်ႇမီးၼႆႉ ပဵၼ်ႁိုဝ်ၵေႃႈယဝ်ႉယဝ်ႉ ၵေႃႈတေၸုၼ်ႉလူႇၸုၼ်ႉတၢၼ်းၼေႃႈၼႆႉ။ ၵမ်းမၼ်း ႁၢင်ႈၶိုၼ်းမႃးတႄႉၵေႃႈ မၼ်းလူႇလႆႈတႄႉ ၵမ်းမၼ်း ဢဝ်ၽႃႈဝႆၼၼ်ႉ ၸုၼ်ႉလူႇၽြႃးပဵၼ်ၸဝ်ႈ။ ဢေႃႈ ၽြႃးပဵၼ်ၸဝ်ႈတီႈၶႃႈ ၶႃႈၵေႃႈမီးတၢင်းလူႇတၢင်းတၢၼ်းဢၼ်ၼႆႉၵူၺ်းၶႃႈယဝ်ႉၼႆ ၶႅၼ်းတေႃႈႁပ်ႉဢဝ်သေၵမ်းၼႆၼၼ်ႉၼႃႇ။ ၵမ်းမၼ်း ၽြႃးပဵၼ်ၸဝ်ႈၵေႃႈ ႁပ်ႉဢဝ်တၢင်းလူႇတၢင်းတၢၼ်းၼႆႉ ပေႃးဝႃႈမၼ်းလူႇယဝ်ႉတၢၼ်းယဝ်ႉၼႆ မၼ်းၸင်ႇႁွင်ႉပၢဝ်ႇဝႃႈ ၵဝ်ဢွင်ႇယဝ်ႉ ၵဝ်ဢွင်ႇယဝ်ႉၼႆဝႃႈၼႃႇ။ တႃႇၼႃႈဢွင်ႇၵေႃႈမၼ်း သိုၵ်းဢၼ်ႁၢႆႉဢၼ်ၵျၢမ်းၼႆႉ မၼ်းတိုၵ်းပေႉလႆႈမၼ်းဢေႃႈၼႃႇ။ မၼ်းပွင်ႇဝႃႈမၼ်းပေႉလႆႈ ၸႂ်ၵိလေႇသႃႇ ၸႂ်မိူၵ်ႈၸႂ်လိူင်ႇၼၼ်ႉၼႃႇ ၸႂ်ဢၵုသူဝ်ႇၼၼ်ႉ မၼ်းတိုၵ်းပေႉလႆႈဢႃႈ။ မၼ်းၸင်ႇႁွင်ႉဝႃႈ ၵဝ်ဢွင်ႇယဝ်ႉ ၵဝ်ဢွင်ႇယဝ်ႉၼႆ ႁွင်ႉသေႃႇပၢဝ်ႇဝႆႉၼၼ်ႉ ၼႂ်းၵျွင်းဢႃႈ။ ၵမ်းမၼ်းၼၼ်ႉ ပဵၼ်ၶုၼ်ႁေႃၶမ်းၵေႃးသလ ၼႆၵေႃႈ သမ်ႉမႃးထွမ်ႇတြႃးၸွမ်းပိူၼ်ႈၼႃႇ။ ႁဵတ်းသင် ၶိင်းၼႆႉ မၼ်းယွင်ႇဢႃႈ မၼ်းႁွင်ႉဝႃႈ ဢွင်ႇယဝ်ႉ ဢွင်ႇယဝ်ႉၼႆ ၼႆဝႃႈ။ သူထၢမ်မၼ်းတူၺ်းလူးဝႃႈ ၼႆဝႃႈ။ ၵမ်းမၼ်းၼၼ်ႉ ပဵၼ်ၶုၼ်ႁေႃၶမ်းၵေႃးသလ ၸႂ်ႉပိူၼ်ႈမႃးထၢမ် ပေႃးဝႃႈမႃးထၢမ် ႁူႉလွင်ႈႁူႉတၢင်းမၼ်းဢေႃႈ ၼႆၵေႃႈ ၵမ်းမၼ်း ဢၵျွင်းဝႃႈ မၼ်းပေႉလႆႈ ၸႂ်ၵိလေႇသႃႇ ဢၵုသူဝ်ႇလႄႈ မၼ်းဢွင်ႇၼႆဝႃႈ မၼ်းႁွင်ႉလႆႈၼႃႇ မၼ်းႁွင်ႉပၢဝ်ႇ ႁွင်ႉဝႃႈ ဢွင်ႇယဝ်ႉ ဢွင်ႇယဝ်ႉၼၼ်ႉ။ ၵဝ်ဢွင်ႇသင်တႄႉတႄႉ ဢမ်ႇၸႂ်ႈၼႆၵေႃႈ တိုၵ်းပေႉလႆႈ ၸႂ်လေႃးၽ ၸႂ်ဢိတ်ႉသႃႇ ၸႂ်မိတ်ႉသရိယ ၸႂ်ထီႇ ၸႂ်ၼဵဝ်လူင် ၸိူဝ်းၼႆႉ မၼ်းၼိၵ်ႈၸၢၵ်ႈဢဝ် တႄႇမိူဝ်ႈႁူဝ်ၶိုၼ်းပုၼ်ႉ မၼ်းတိုၵ်းပေႉလႆႈ ဢဝ်ၵၢတ်ႈပႅတ်ႈ ၵၢင်ၶိုၼ်းမႃးၵေႃႈ မၼ်းမႃးၼိၵ်ႈၸၢၵ်ႈဢဝ်ထႅင်ႈၵေႃႈ ဢမ်ႇပေႉလႆႈ ဢဝ်ၵၢတ်ႈပႅတ်ႈဢႃႈ။ ထိုင်တီႈႁၢင်ၶိုၼ်းမႃးၼႆႉၵေႃႈ ၸွင်ႇတေပေႉလႆႈမၼ်းယဝ်ႉလႄႈ ၵဝ်ၸင်ႇလႆႈလူႇလႆႈတၢၼ်းၼႆ ၵွပ်ႈဢၼ်ၼၼ်ႉလႄႈ ၵဝ်ဝႃႈ ဢွင်ႇယဝ်ႉ ဢွင်ႇယဝ်ႉၼႆ ၼႆၼၼ်ႉၼႃႇ။ ၼၼ်ႉ ၵေႃႈမၼ်း ၶုၼ်ႁေႃၶမ်းၵေႃးသလၵေႃႈ ႁူႉလွင်ႈပွင်ႇတၢင်းမၼ်းယဝ်ႉ ပုင်ႇၼႃးၵေႃႉၼႆႉ မၼ်းလီယွင်ႈယေႃးတႄႉတႄႉ ၼႆဝႃႈ။ သုတ်းတီႈၶူဝ်းၼုင်ႈၶူဝ်းဝႆ ပေႃးဢမ်ႇမီးယဝ်ႉၼႆ မၼ်းတိုၵ်ႉၸုၼ်ႉလူႇၸုၼ်ႉတၢၼ်းလႆႈယူႇၼႆ။ ၵဝ်ၼႆႉ မီးဝၢၼ်ႈမီးမိူင်း မီးႁၢင်ႈမီးႁေႃ ပဵၼ်တၢၼ်ႇၼႆႉၵေႃႈ တမ်းလူႇလႆႈၼႆၼၼ်ႉၼႃႇ။ ၶုၼ်ႁေႃၶမ်းၵေႃးသလၼႃႇ ဢၢမ်းၶိင်းပုင်ႇၼႃးၼၼ်ႉၼႃႇ မၼ်းမီးၶူဝ်းၼုင်ႈၶူဝ်းဝႆၵေႃႈ သူဢဝ်ၶူဝ်းၵေႃႈၼႆႉၵႂႃႇပၼ်မၼ်းၼႆလႄႈ ၼႆဝႃႈ။ ၸႂ်ႉလုၵ်ႈၼွင်ႉတပႄး ဢဝ်ၶူဝ်းပုင်ႇၼႃးမႃးဢၢပ်ႈပၼ်ၶိင်းပုင်ႇၼႃးၼႆႉ ၸုမ်ႇၼိုင်ႈဝႃႈ ဢဝ်မၼ်းမႃးဢၢပ်ႈ ပေႃးမႃးဢၢပ်ႈပၼ်ၼႃႇၼႆၵေႃႈ ထၢင်ႇမၼ်းတေဢဝ်ဝႆႉ မၼ်းဢဝ်သမ်ႉလူႇထႅင်ႈဝႃႈ လူႇလူႇတၢၼ်းတၢၼ်းပႅတ်ႈထႅင်ႈယဝ်ႉဝႃႈ။ ၵမ်းမၼ်း ပေႃးလူႇယဝ်ႉၼႆၵေႃႈ ၶုၼ်ႁေႃၶမ်း ၸႃႉသမ်ႉယိၼ်းၼၼ်ႉၼႃႇ မၼ်းလူႇယဝ်ႉဝႃႈ ၼႆဝႃႈ မၼ်းမီးယဝ်ႉ တႃႇမၼ်းၼႆႉ ဢဝ်ပၼ်ထႅင်ႈသွင်ၸုမ်ႇၼႆ ပေႃးၼၼ်ၵေႃႈ ၼႆဝႃႈ။ လၵ်ႉမႃးပၼ်ထႅင်ႈသွင်ၸုမ်ႇ မႃးထႅင်ႈသွင်ၸုမ်ႇၵေႃႈ သမ်ႉလူႇပႅတ်ႈထႅင်ႈတင်းသွင်ၸုမ်ႇ ဢဝ်ဝႆႉယဝ်ႉဢႃႈ။ ၵမ်းမၼ်းသမ်ႉတူဝ်းၽုင်ၶိုၼ်ႈထႅင်ႈၼၼ်ႉၼႃႇ သွင်ၸုမ်ႇၵေႃႈ ပႆႇပေႃး ဢဝ်ၵႂႃႇထႅင်ႈသီႇၸုမ်ႇမႃးၼႆႉ ၶုၼ်ႁေႃၶမ်းတူဝ်းၶိုၼ်ႈ တူဝ်းၶိုၼ်ႈ တင်းၼမ်တေႃႇ ပေႃးထိုင် 32 ၸုမ်ႇဢႃႈၼႃႇ။ မႃးလူႇၶိုၼ်းပုင်ႇၼႃးၼၼ်ႉ ၵမ်းမၼ်းၶိင်းပုင်ႇၼႃး ၸင်ႇဝူၼ်ႉဝႃႈ ၵမ်းလႂ်ၵေႃႈ ၵမ်းၵဝ်လူႇတိၵ်းတိၵ်းၼႆႉ တႃႇႁႃၽူဝ်မေးၼုင်ႈဝႆၵေႃႈ ဢမ်ႇမီးယဝ်ႉၼႆၵေႃႈ တေၽႄဝႆႉ 32 ၸုမ်ႇၼႆႉ ၵေႃႈၽႄဝႆႉတႃႇၵဝ်ၸုမ်ႇၼိုင်ႈ ၽႄဝႆႉတႃႇၼၢႆးပုင်ႇၼႃးၵေႃႈၸုမ်ႇၼိုင်ႈၼႆဝႃႈ။ လိူဝ်ၼၼ်ႉ 30 ၸုမ်ႇၼႆႉၵေႃႈ တေလူႇတၢၼ်းတၢၼ်းဢႃႈ ၵေႃႈဢမ်ႇဢဝ်မိူဝ်းၼႆၼၼ်ႉၼႃႇ။ ၵမ်းမၼ်း မၼ်းၵေႃႈလူႇယုၵ်ႉ လူႇယုၵ်ႉတၢၼ်းႁႂ်ႈၼၼ်ႉၼႃႇ သဵင်ႈသဵင်ႈ ၵမ်းမၼ်းၶိင်းပုင်ႇၼႃး ၶုၼ်ႁေႃၶမ်းၵေႃးသလၼႆႉ မၼ်းယုမ်ႇယမ်ၼပ်ႉထိုင် သတ်ႉထႃႇၸေႇတၼႃႇမၼ်းၼႃႇဝႃႈ။ ဢေႃႈ ပိသမႃႇပိူၼ်ႈ ယၢၵ်ႈပိူၼ်ႈၽၢၼ်သေတႃႉၼႆၵေႃႈ ၸေႇတၼႃႇ သတ်ႉထႃႇတြႃးပိူၼ်ႈၽၢၼ်ဢေႃႈၼႆ မၼ်းလီယွင်ႈလီယေႃးၼႆ။ ၵေႃႈလူႇလူႇတၢၼ်းတၢၼ်းမၼ်းၵႃႈၼႆႉၼႆၵေႃႈ ပႆႇၸူးၼႆၼၼ်ႉၼႃႇ သမ်ႉၸႂ်ႉၵူၼ်းမိူဝ်းဢဝ် ၽႃႈၽႅၼ်ႇ ၵပ်ႉပလႃႇဝႃႈ တီႈႁၢင်ႈႁေႃမႃးသွင်ၽိုၼ်ဝႃႈ ၼိုင်ႈၽိုၼ်ၼႆႉ တၢၼ်ႇ 100,000 ဝႃႈ တၵႃႇၶဝ်ဝႃႈ။ ၵႃႈယႂ်ႇၼႃႇ 100,000 ၵူႈပွၵ်ႈ မၼ်းငၢႆႈဢေႃႈၼႃႇ။ ၼိုင်ႈၽိုၼ်ၼႆႉ တၢၼ်ႇ 100,000 ဝႃႈ မႃးလူႇလူႇတၢၼ်းတၢၼ်း ၶိင်းပုင်ႇၼႃးၼႆဝႃႈ။ ၶိင်းပုင်ႇၼႃးၵေႃႈ သမ်ႉဢဝ်မိူဝ်းၵင်ႈပၼ်တီႈလုၵ်ႈၼွၼ်းၽြႃးပဵၼ်ၸဝ်ႈဢႃႈ ၵမ်းမၼ်း ၽႅၼ်ႇၵမ်ႇပလႃႇ ၽႅၼ်ႇၶမ်းဢွင်ႇၼႃႇ သမ်ႉပေႃးလိူၼ်ယၢတ်ႈယၢတ်ႈ မိူဝ်းၵင်ႈပၼ်တီႈလုၵ်ႈၼွၼ်းၽြႃးပဵၼ်ၸဝ်ႈယဝ်ႉၼႆ တႃႇၽိုၼ်ၼိုင်ႈႁမ်ႉ မိူဝ်းႁႄႉမိူဝ်းၵင်ႈဝႆႉတီႈမၼ်းၵႆႉၵၢပ်ႈသွမ်းတီႈႁိူၼ်းဝႃႈ တီႈသင်ႇၶႃႇၶဝ်ၸဝ်ႈၵႆႉမိူဝ်းၼၼ်ႉၼႃႇ မိူဝ်းတီႈႁေႃတီႈႁိူၼ်းၼႆႉ မိူဝ်းသုင်းသွမ်းၼၼ်ႉ မိူဝ်းႁဵတ်းပဵၵ်ႉတၢၼ်ႇၶမ်းလူင်ဝႆႉ ယၢင်ႈမုင်းဝႆႉၼိူဝ်ႁူဝ်သင်ႇၶႃႇၸဝ်ႈၶဝ်ၼၼ်ႉ တႃႇသွင်ၽိုၼ်ႁဵတ်းၼၼ်ႉ။ ၵမ်းမၼ်း ဢလိူၵ်ႈဢလႄႇ ၶုၼ်ႁေႃၶမ်းၵေႃႈ သမ်ႉမႃးပူႇၸေႃႇၼပ်ႉယမ်ၽြႃးပဵၼ်ၸဝ်ႈ မႃးႁၼ်ၶိုၼ်းၼၼ်ႉၼႃႇ တီႈၼႂ်းလုၵ်ႈၼွၼ်းၽြႃးပဵၼ်ၸဝ်ႈ ၽႅၼ်ႇၶမ်းၼႆႉ ႁၢင်ႈၵေႃႈယၢမ်ႈႁၼ်ဢေႃႈၼႆ မၼ်းလုၵ်ႉတီႈလႂ်မႃးၼႆ ထၢမ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ၽႅၼ်ႇၶမ်းၼႆႉ ၽႂ်မႃးလူႇၶႃႈ ၽြႃးပဵၼ်ၸဝ်ႈၼႃႇ။ ၶိင်းပုင်ႇၼႃးထဝ်ႈၼၼ်ႉၼႃႇ ၵေႃႈမႃးလူႇမႃးတၢၼ်းဝႆႉၼႆဝႃႈ။ ႁႃႉ မႃးလူႇမႃးတၢၼ်းဝႆႉဢဝ်ၼၼ်ႉၼႆဝႃႈ။ ဢလူဝ်း ၵေႃႈလူႇၵေႃႈတၢၼ်းမၼ်းယူႇဝႃႈ တေဢဝ်မိူဝ်းသမ်ႉဢဝ်မိူဝ်းဢဝ်ၼႃႇ ၶိင်းပုင်ႇၼႃးၼႆႉၵေႃႈၼႃႇ ၶုၼ်ႁေႃၶမ်းၼိုင်ႈ ၶႅၼ်းၸူမ်း ဢၼ်ဝႃႈၼၼ်ႉၼႃႇၼႃႇ ၸူမ်းၸူမ်းသိူဝ်းသိူဝ်း ၽႅၼ်ႇၽႃႈၶမ်းၼင်ႇမၼ်း လႆႈမိူဝ်းႁဵတ်းၽႃႈၵၢင်ႈ ပဵၵ်ႉတၢၼ်ႇမုင်းႁူဝ်ၽြႃးပဵၼ်ၸဝ်ႈ ၼႂ်းလုၵ်းၼႂ်းၶၢၼ်းၼၼ်ႉ မၼ်းၵေႃႈၸူမ်းၸူမ်းသိူဝ်းသိူဝ်း ပုင်ႇၼႃးၵေႃႉၼႆႉ မၼ်းလီယွင်ႈယေႃးၼႃႇၼႆဝႃႈ။ ၵဝ်လူႇၵဝ်တၢၼ်းပၼ်မၼ်းၵႃႈၼႆႉၼႆ ၵဝ်ပႆႇၸူးၼႆဝႃႈ။ ၶုၼ်ႁေႃၶမ်းဝႃႈ ၵဝ်တေၶျႃႉသူးမၼ်းထႅင်ႈၵွၼ်ႇၼႆဝႃႈ။ ၶုၼ်ႁေႃၶမ်းၶျႃႉသူးၼၼ်ႉ သင်လၢႆလၢႆၼႆ ၸၢင်ႉသီႇတူဝ်ဢႃႈ ၸၢင်ႉလူင်သီႇတူဝ် သမ်ႇမႃႉသီႇတူဝ်ဢႃႈ ၼၢင်းယိင်းႁၢင်ႈလီႁၢင်ႈလဝ်းလၢႆလၢႆသီႇၵေႃႉဢႃႈ သမ်ႉၶႃႈၸႂ်ႉၼၢင်းယိင်းၼႆႉသီႇၵေႃႉဢႃႈ ၶႃႈၸႂ်ႉၵူၼ်းၸၢႆးၼႆႉသီႇၵေႃႉဢႃႈ လိူဝ်ၼၼ်ႉၵေႃႈ သမ်ႉဝၢၼ်ႈလူင်သီႇဝၢၼ်ႈဝႃႈ သမ်ႉငိုၼ်းဢသပျႃႇၼႆႉ 4000 ဝႃႈ ၼိုင်ႈမဵဝ်းလႂ် သီႇပုၼ်ႈ သီႇပုၼ်ႈ လွၼ်ႉလွၼ်ႉၼႃႇၼႃႇ။ ၶုၼ်ႁေႃၶမ်းၶျႃႉသူးမၼ်း ပဵၼ်တႄႉပဵၼ်ဝႃႈ ၶိင်းပုင်ႇၼႃးၼႆႉၵေႃႈ လႆႈၸၢမ်ႇ မဵဝ်းၼၼ်ႉ ၸၢမ်ႇၸေးၸိမ်ႇ ပဵၼ်တႄႉဝႃႈ ပဵၼ်ဝႃႈ လႆႈၸၢမ်ႇပႃးဝၢၼ်ႈလူင်သီႇဝၢၼ်ႈၼႆႉ ၵဵပ်းၶွၼ်ႇၼႆႉ ၵိၼ်ယူႇဝၼ်းဝၼ်းၶိုၼ်းၶိုၼ်းၼၼ်ႉၼႃႇ။ တႃႇတင်းၸူဝ်ႈတင်းၸၢတ်ႈတႄႉ မၼ်းလႆႈမႆႈၸႂ်ႁဝ်းၼႃႇ။ ၵမ်းမၼ်း ပုင်ႇၼႃးလႆႈမိူဝ်းၸၢမ်ႇၸႃႉႁေၼႃႇ ၼႆ ၵမ်းမၼ်း ဢၼ်ပဵၼ်သင်ႇၶႃႇၶဝ်ၸဝ်ႈၸိူဝ်းၼႆႉႁမ်ႉ ႁူႉလွင်ႈႁူႉတၢင်းႁေ ၼႆ မႃးဢုပ်ႇၵၼ်ၼၼ်ႉၼႃႇ ဢုပ်ႇၵၼ်ၼႂ်းၵျွင်းၸေႇတဝုၼ်ႇ ပုင်ႇၼႃးၵေႃႉၼႆႉ မၼ်းပႄႉမီးၵၢမ်ႇမီးမုၼ်ဢီႈသင်ၼေႃႈ ၼႆ တေႃႇတေလူႇဢဝ် ၽႃႈဝႆႉၽိုၼ်ၼိုင်ႈၵူၺ်း ၼႆ ၶုၼ်ႁေႃၶမ်းၶျႃႉသူးမၼ်းၼမ် ပေႃးပဵၼ်တၢၼ်ႇၼႆႉ ၼႆဝႃႈ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်မႃးၸိူင်ႉၼႆၼေႃႈ ႁဝ်းတႃႉၶႂ်ႈႁူႉဢၵျွင်းမၼ်းလႃႇ ၼႆၼၼ်ႉၼႃႇ။ ရႁၢၼ်းၶဝ်ၸဝ်ႈဢုပ်ႇၵၼ်ၼႂ်းၵၢင်ၵျွင်း ၵမ်းမၼ်း ၽြႃးပဵၼ်ၸဝ်ႈမႃးၶိုတ်းယိၼ်းၼႃႇ ၵမ်းမၼ်း ရႁၢၼ်းၶဝ် သူဢုပ်ႇသင်ၵၼ် ၼႆဝႃႈ။ သူဢုပ်ႇၵၼ် လွင်ႈသင်ၼႆ ဢေႃႈ ႁဝ်းၶႃႈဢုပ်ႇၶိူဝ်းပုင်ႇၼႃးထဝ်ႈၼၼ်ႉၶႃႈဢေႃႈ ၼႆဝႃႈ။ တေႃႇတေလႆႈလူႇလႆႈတၢၼ်း ၽႃႈဝႆႉဢွၼ်ႇၽိုၼ်ၼိုင်ႈၵူၺ်း ၼႆဝႃႈ။ ထိုင်တီႈၶုၼ်ႁေႃၶမ်းလူင် ၶျႃႉသူးမၼ်း ၼိုင်ႈမဵဝ်းၼႆႉ သီႇပုၼ်ႈ သီႇပုၼ်ႈၼႆႉ ပဵၼ်လၢႆမဵဝ်းၵမ်းလဵဝ်ၼႆႉ မၼ်းၼမ်တႄႉၼမ်ဝႃႈ မၼ်းပဵၼ်ယွၼ်ႉဢီႈသင်ၶႃႈၼေႃႈ ၼႆ ၽြႃးပဵၼ်ၸဝ်ႈတီႈၶႃႈ ၼႆ ၵမ်းမၼ်း ၽြႃးပဵၼ်ၸဝ်ႈၸင်ႇမႃးႁေႃးတြႃးပၼ်ၶဝ်ၶိုၼ်းၼၼ်ႉၼႃႇ။ ရႁၢၼ်းၶဝ်ၸဝ်ႈတင်းမူတ်းတင်းသဵင်ႈဢိူၺ်း ၼႆ ဢၼ်ပဵၼ်ၶိင်းပုင်ႇၼႃးၼႆႉ မၼ်းၵျၢမ်ႇလူႇၵျၢမ်ႇတၢၼ်း ၽႃႈဝႆႉမၼ်းၼၼ်ႉ မၼ်းၵျၢမ်ႇတႄႇမိူဝ်ႈႁူဝ်ၶိုၼ်းပုၼ်ႉၼႆ ၼႆဝႃႈ။ တႄႇမိူဝ်ႈႁူဝ်ၶိုၼ်း မိူဝ်ႈၸဝ်ႉဢႃႈ မိူဝ်ႈႁူဝ်ၶမ်ႈဢႃႈ မၼ်းၵျၢမ်ႇလူႇၵျၢမ်ႇတၢၼ်းၼႆႉ ဢၼ်ပဵၼ်ၵိလေႇသႃႇ ဢၵုသူဝ်ႇလူင်ၼႆႉ သမ်ႉမႃးၼိပ်ႉၸၢၵ်ႈၸႂ်မၼ်း ႁႂ်ႈပဵၼ်လူႇပႅတ်ႈ ၼႆဝႃႈ။ ထိုင်တီႈၵၢင်ၶိုၼ်းမႃးၵေႃႈ သမ်ႉၵျၢမ်ႇလူႇထႅင်ႈ ၼၼ်ႉၵေႃႈ ၵိလေႇသႃႇ ဢၵုသူဝ်ႇ ၸႂ်မိူၵ်ႈၸႂ်လိူင်ႇ သမ်ႉမႃးတတ်းမႃးၶၼ်ပႅတ်ႈ ဢမ်ႇပဵၼ်လူႇၼႆႉ မၼ်းတေႃႇတေလႆႈလူႇလႆႈတၢၼ်းဢဝ်မိူဝ်ႈႁၢင်ၶိုၼ်းၼၼ်ႉၵူၺ်းဝႃႈ။ ၸင်ႇဝႃႈ ၽွၼ်းလီမၼ်းပၼ်သီႇပုၼ်ႈဝႃႈၼၼ်။ သင်ၸိူဝ်ႉဝႃႈမၼ်း လႆႈလူႇလႆႈတၢၼ်း တႄႇမိူဝ်ႈႁူဝ်ၶိုၼ်းၼၼ်ႉ တႄႇမိူဝ်ႈၸႂ်မၼ်း တႄႇၸႃႉပေႃႇပွၵ်ႈပဵၼ်မႃး ၵမ်းဢွၼ်တၢင်းသုတ်းၼၼ်ႉ မၼ်းလႆႈယုၵ်ႉလူႇယုၵ်ႉတၢၼ်းမိူဝ်ႈၼၼ်ႉၼႆ ၶုၼ်ႁေႃၶမ်းၼႆႉ တေၶျႃႉသူးမၼ်းပဵၼ် 16 ပုၼ်ႈ ၼႆဝႃႈၼၼ်ၼႃႇ။ ၸင်ႇဝႃႈ ၵၢၼ်လီၵၢၼ်မျၢတ်ႈၼႆႉ ပေႃးထိူင်းထိူင်းငိူမ်းငိူဝ်ႉ ပေႃးဢမ်ႇႁဵတ်းၸွမ်းၵမ်းလဵဝ် မၼ်းလႆႈၼမ်မႃး ဢမျၢတ်ႈၼၼ်ႉၼႃႇ။ ၼႆႉ ၶိင်းပုင်ႇၼႃးမၼ်းၼၢၼ်းႁဵတ်းၼႃႇ။ ၶႂ်ႈလူႇၶႂ်ႈတၢၼ်းတႄႉ တႄႇမိူဝ်ႈႁူဝ်ၶမ်ႈႁူဝ်ၶိုၼ်းၵေႃႈ မၼ်းၵျၢမ်ႇၵိလေႇသႃႇ ဢၵုသူဝ်ႇမၼ်းၼႆႉ ၸၢၵ်ႈမၼ်းပႅတ်ႈ ႁႂ်ႈဢဝ်ၵၢတ်ႇဢဝ်ၵျႃႇပႅတ်ႈၼၼ်ႉၼႃႇ။ သင်ၸိူဝ်ႉဝႃႈ ဢမ်ႇမီးၵိလေႇသႃႇ ဢၵုသူဝ်ႇ ယၢၼ်ႇၵဝ်ႇတႄႉ မၼ်းလူႇမၼ်းတၢၼ်းမိူဝ်ႈၼၼ်ႉၼႆ မၼ်းလႆႈပဵၼ် 16 ပုၼ်ႈဝႃႈၼၼ် ၶုၼ်ႁေႃၶမ်းၶျႃႉသူး။ ထၢင်ႇၼၼ်ႉၵေႃႈ ၸၢင်ႉၵေႃႈလႆႈ 16 တူဝ် မႃႉၵေႃႈလႆႈ 16 တူဝ်ၼၼ်ႉ ဢၼ်ပဵၼ်ၼၢင်းသၢဝ်ႁၢင်ႈလီႁၢင်ႈလဝ်းၵေႃႈ လႆႈပဵၼ် 16 ၵေႃႉၼႆ။ ၸဵမ်ၶႃႈၸႂ်ႉဝႃႈ ၸဵမ်ဝၢၼ်ႈဝႃႈ ၸိူဝ်းၼႆႉၵေႃႈ လႆႈပဵၼ် 16 ဝၢၼ်ႈၼႆ။ ထၢင်ႇၼၼ်ႉ မၼ်းလႆႈၼမ်ၼႃႇ။ ငိုၼ်းၼႆႉၵေႃႈ လႆႈပဵၼ် 16000 ၼႆၼႆလႄႈ ၼၼ်ႉတေႃႇတေလႆႈ 4000 ဝႃႈ ငိုၼ်းတႅင်းၵႃးမၼ်း ၼၼ်ႉၵေႃႈ ပိူင်တူၵ်းလႃႈတူၵ်းလိုၼ်းပႅတ်ႈဝႃႈၼၼ် ဢဝ်ၵၢတ်ႇဢဝ်ၵျႃႇပႅတ်ႈႁေဝႃႈ ၵုသူဝ်ႇဢမ်ႇတဵမ်ထူၼ်ႈ။ မိူဝ်ႈႁူဝ်ၶိုၼ်းၼၼ်ႉ မၼ်းတၼ်းလႆႈလူႇသေတႃႉၼႆၵေႃႈ မိူဝ်ႈၵၢင်ၶိုၼ်းၼၼ်ႉ သင်ၸိူဝ်ႉဝႃႈ မၼ်းတၼ်းလႆႈလူႇလႆႈတၢၼ်းၼႆ မိူဝ်ႈၸႂ်ပေႃႇမႃးထႅင်ႈၵမ်းၼၼ်ႉ မၼ်းလႆႈလူႇလႆႈတၢၼ်း မိူဝ်ႈၵၢင်ၶိုၼ်းၼၼ်ႉ ပေႃးဝႃႈၼႆၸိုင်ၼႆ ဢၵျူဝ်းမၼ်းတေလႆႈပႅတ်ႇပုၼ်ႈဝႃႈ။ ၶုၼ်ႁေႃၶမ်းၶျႃႉသူးမၼ်းပႅတ်ႇပုၼ်ႈၵမ်းလဵဝ် မိူဝ်ႈၼၼ်ႉဝႃႈ မိူဝ်ႈတဵင်ႈၶိုၼ်း မိူဝ်ႈၸႂ်ပေႃႇမႃးပဵၼ်မႃး ၵူၺ်းၵႃႈ ၵိလေႇသႃႇ ဢၵုသူဝ်ႇၼႆႉ မႃးယႃႉမႃးၵဝ်းပႅတ်ႈ မၼ်းတိုၵ်းပေႉလႆႈ ၵိလေႇသႃႇ ဢၵုသူဝ်ႇမၼ်းၼႆဝႃႈ။ ၼၼ်ႉၵေႃႈ ဢဝ်ၵၢတ်ႇဢဝ်ၵျႃႇပႅတ်ႈ။ ပႅတ်ႇပုၼ်ႈၵေႃႈ ဢမ်ႇတၼ်းလႆႈဢႃႈ။ ၸင်ႇဝႃႈ တေႃႈတႄႉမႃးလႆႈဢဝ် သီႇပုၼ်ႈၵမ်းလင်ၼၼ်ႉၵူၺ်းယဝ်ႉ မိူဝ်ႈႁၢင်ၶိုၼ်းၼၼ်ႉၼႃႇ။ ၼၼ်ႉတႄႉၵေႃႈ တိုၵ်ႉပေႉလႆႈ ၵိလေႇသႃႇ ဢၵုသူဝ်ႇယဝ်ႉၼႆ လႆႈလူႇလႆႈတၢၼ်းၵႂႃႇ ၶုၼ်ႁေႃၶမ်း ၶျႃႉသူးမၼ်း ၼိုင်ႈမဵဝ်း သီႇပုၼ်ႈ သီႇပုၼ်ႈ ၵႃႈၼၼ်ႉၵူၺ်းၼႆဝႃႈ။ ၼၼ်ႉၸင်ႇဝႃႈ ဢၵျူဝ်းမၼ်း မၼ်းပၼ်ႇယုပ်ႈပၼ်ႇယွမ်းဢႃႈ ပေႃးၼၢၼ်းႁဵတ်းၵၢၼ်လီၵုသူဝ်ႇၼႃႇ။ မိူဝ်ႈၸဝ်ႈတေၸႃႉပေႃႇမႃး ၵမ်းဢွၼ်တၢင်းသုတ်းၼၼ်ႉ မၼ်းမၢၵ်ႈၼႃႇဝႃႈ မၼ်းမျၢတ်ႈၼႃႇဝႃႈ။ သင်ပဵၼ်ဢွႆႈၼႆၵေႃႈ ပဵၼ်တၢင်းငဝ်ႈမၼ်းၼၼ်ႉၼႃႇၼႃႇ၊ မၼ်းမၢၵ်ႈတဵမ်လီ မၼ်းၸဵမ်းလီၼၼ်ႉၼႃႇ။ မိူဝ်ႈတေၸႃႉပေႃႇမႃး တၢင်းငဝ်ႈၼၼ်ႉ မၼ်းမိူၼ်ၼၼ်ဝႃႈ ၸႂ်ႁဝ်းဢွၼ်ဝႃႈ တၢင်းငဝ်ႈႁဝ်း ဢမ်ႇတၼ်းလႆႈၼႆ တၼ်းလႆႈၵၢင်ၵေႃႈ မၼ်းၶႅၼ်းဢေႃႈၼႃႇ၊ ၼၼ်ႉၵေႃႈ တိုၵ်ႉၸဵမ်းဢေႃႈ။ မိူၼ်ၸိူင်ႉၶိင်းပုင်ႇၼႃးတႄႉ မၼ်းလႆႈပၢႆငႆႈၼၼ်ႉၼႃႇ၊ တေႃႈတႄႉ တၼ်းလႆႈပၢႆ ႁၢင်ၶိုၼ်းၼၼ်ႉၼႃႇ တၼ်းလႆႈ တေႃႈတႄႉ ဢမ်ႇလုတ်ႈႁၢမ်းၵဝ်ၼႃႇ။ လႆႈၵႂႃႇမိူဝ်ႈႁၢင်ၶိုၼ်းၼၼ်ႉၼႃႇ တေႃႈတႄႉ လႆႈၵိၼ်ၼမ်ႉဝၢၼ်ၼမ်ႉၸဵမ်းမၼ်းယူႇၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈ မႃးႁေႃးၵႃႇထႃႇ တိုၵ်းသူၼ်းပၼ်ႁႅင်း ၽူႈထွမ်ႇတြႃးၶဝ် ရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈဝႃႈ ဢၽိၵ်ႉၶရေႇထ ၵလျႃႇၼေႇ ပႃႇပၸိတ်ႉတံ ၼိဝႃႇရယေႇ တၼ်ႇထမ်ႇႁိ ၵရေႃးတေႃး ပုင်ႇၺမ်ႇ ပႃႇပသမိင်ႇ ရမတိ မၼေႃး ၼႆဝႃႈ။ ၼႂ်းၶေႃႈၵႃႇထႃႇ ၽြႃးပဵၼ်ၸဝ်ႈ တိုၵ်းသူၼ်းဝႆႉ ပႃႇပသမိင်ႇ ရမတိ မၼေႃး ဝႃႈ ဢၼ်ပဵၼ်ႁူဝ်ၸႂ် ပုထုၸိၼ်ႇၶွင်ႁဝ်း တင်းၼမ်တင်းလၢႆၼႆဝႃႈ မၼ်းမိုတ်ႈမူၼ်ႈ ဢၵုသူဝ်ႇ ၵိလေႇသႃႇ ၸႂ်လေႃးၽ တေႃးသ မေႃးႁ ၸိူဝ်းၼႆႉ ယႃႉၵဝ်းမၼ်းဢဝ် ဝၼ်းဝၼ်းၶိုၼ်းၶိုၼ်းလႄႈၼႃႇ။ ၵရေႃးတေႃး ပုင်ႇၺမ်ႇ ဝႃႈ တႃႇတေလႆႈႁဵတ်းၵၢၼ်လီ ၵၢၼ်မျၢတ်ႈ ၵၢၼ်ၵုသူဝ်ႇ ဢၼ်ဝႃႈၼၼ်ႉ တၼ်ႇထမ်ႇႁိ ဝႃႈ မၼ်းထိူင်းထိူဝ်ႉငိူမ်းငိူဝ်ႉၼႃႇဝႃႈ မၼ်းယိုဝ်းယိုတ်းၵိုတ်းၶၢင်ႉပႅတ်ႈ မၼ်းဢိူၼ်ဢိူဝ်ႈဝႃႈ မၼ်းမိူၼ်ၸိူဝ်ႉၼႃႇဝႃႈ မၼ်းထိုင်ႉမၼ်းၼိုၵ်းဝႃႈ မၼ်းၶၢၼ်ႉမၼ်းဢိူၼ်ဝႃႈ မၼ်းၶႂ်ႈႁဵတ်းဝႃႈ ၵၢၼ်လီၵၢၼ်မျၢတ်ႈ ၵၢၼ်ၵုသူဝ်ႇ ဝႃႈၵၢၼ်တႃႇၼလႄႈသင် ၵၢၼ်သီႇလလႄႈသင် ၵၢၼ်ၽႃႇဝၼႃႇလႄႈသင် ၸိူဝ်းၼႆႉ ၵွပ်ႈပိူဝ်ႈၸႂ်ၵိလေႇသႃႇ ဢၵုသူဝ်ႇၼႆႉ ယႃႉၵဝ်းမၼ်းတိၵ်းတိၵ်းဝႃႈ မၼ်းပၼ်ႁဵတ်းဝႃႈ မၼ်းၶၢၼ်ႉႁဵတ်း ၵုမ်ႇ ဢိူၼ်ဢိူဝ်ႈ မိူၼ်ၸိူဝ်းၼၼ်ႉၼႃႇ ၵိုတ်းပႂ်ႉမိူဝ်ႈ ငိူဝ်ႈပႂ်ႉဝၼ်း ႁဵတ်းသင်ဢမ်ႇတၼ်းပိူၼ်ႈၼႆၼၼ်ႉၼႃႇ ၵႂၢမ်းတႆးႁဝ်းၵေႃႈမီးၼႃႇ။ ၸင်ႇဝႃႈ မၼ်းထိုင်ႉမၼ်းၼိုၵ်းၵႂႃႇ ႁဵတ်းၼၼ်ဝႃႈ ၵၢၼ်လီၵၢၼ်မျၢတ်ႈ မၼ်းပဵၼ်ႁဵတ်းဝႃႈ ၸင်ႇဝႃႈ ၵလျႃႇၼေႇ ၽူႈၵူၼ်းလီၶဝ် တင်းမူတ်းတင်းသဵင်ႈဢူၺ်းဝႃႈ ပႃႇပသမိင်ႇ ၼိဝႃႇရယေႇ ၼႆႉ ၵႃႈပဵၼ် ၸႂ်မိူၵ်ႈ ၸႂ်လိူင်ႇ ၸႂ်ဢမ်ႇလီ ၸႂ်ဢၵုသူဝ်ႇ တင်းမူတ်းတင်းသဵင်ႈ ဢၼ်ယႃႉၵဝ်းၼႃႇ မွၵ်ႇဢူၵ်းႁူဝ်ၸႂ်ၼၼ်ႉ ၶတ်းၸႂ် တိုၵ်းႁႂ်ႈပေႉမၼ်းသေလႄႈၼႃႇ ဢၽိၵ်ႉၶရေႇထ ၼႆႉ ၶတ်းၸႂ်ႁဵတ်းသၢင်ႈ ၵၢၼ်လီၵၢၼ်မျၢတ်ႈၵႂႃႇ ၶၼ်ၶၼ်ၽႂ်းၽႂ်းတႃႉ ဝႃႈ ႁဝ်းယႃႇပေႁဵတ်းထိူင်းဝႃႈ ၵၢၼ်လီၵၢၼ်မျၢတ်ႈၼႆႉ ၸင်ႇဝႃႈ ႁဵတ်းၵၢၼ်လီယႃႇထိူင်း ႁဵတ်းၵၢၼ်လိူင်ႇယႃႇမျၢတ်ႈ ဝႃႈၼၼ်ၼႃႇ။ ႁဝ်းသႂ်ႇႁူဝ်ၶေႃႈမႃး မိူဝ်ႈၼၼ်ႉ ပေႃးထိူင်းထိူဝ်ႉငိူမ်းငိူဝ်ႉ ယိုဝ်းယိုတ်းၵိုတ်းၶၢင်ႉတႄႉၵေႃႈ ဢၵျူဝ်းၽွၼ်းလီမၼ်း တၢၼ်ႇလႆႈၼမ်ၼႆၵေႃႈ မၼ်းလႆႈဢေႇပႅတ်ႈ ဝႃႈၼၼ်။ ၸင်ႇဝႃႈ ႁဝ်းလူဝ်ႇၶတ်းၸႂ်ႁဵတ်း ၶၼ်ၶၼ်ၽႂ်းၽႂ်းဝႃႈ ၸင်ႇဝႃႈ ဢၽိၵ်ႉၶရေႇထ ၵလျႃႇၼေႇ ၽူႈၵူၼ်းလီၶဝ် တင်းမူတ်းတင်းသဵင်ႈဢိူၺ်း ဢၼ်ပဵၼ်ၵၢၼ်လီၵၢၼ်မျၢတ်ႈၸိူဝ်းၼၼ်ႉ ႁဝ်းလူဝ်ႇၶတ်းသၢင်ႈ ႁၢင်ႈပွင်ႁဵတ်းသၢင်ႈ ၶၼ်ၶၼ်ၽႂ်းၽႂ်းယဝ်ႉဝႃႈ ႁဝ်းယႃႇပေ ၵိုတ်းပႂ်ႉၶိင်ႇပႂ်ႉယၢမ်းဝႃႈ ယႃႇၵိုတ်းပႂ်ႉမိူဝ်ႈပႂ်ႉဝၼ်းၵႂႃႇဝႃႈ ပေႃးၶတ်းၸႂ်ႁဵတ်းဝႆႉသၢင်ႈဝႆႉၼႆၵေႃႈ ဢၵျူဝ်းၼမ်တွၼ်းၽွၼ်းလီမၼ်း တေလႆႈယႂ်ႇလႆႈၼမ်ၼႆၼၼ်ႉ။ ပေႃးထႃႈၶိင်ႇထႃႈၶၢဝ်းထႃႈယၢမ်းမၼ်းသေလႄႈ ၵိုတ်းပႂ်ႉ ပေႃးဝႃႈၼႆၸိုင်ၼႆႉ ဢၵျူဝ်းၼမ်တွၼ်းၽွၼ်းလီမၼ်း တေလဵၵ်ႉၵႄႇဝၢင်းၵႂႃႇၼႆၼၼ်ႉ။ ၼႆၸင်ႇဝႃႈ ၵႃႈပၢၼ်ႁဝ်းဝႃႈ သြႃႇတၵႃႇယၢမ်းၽွင်းတေႃႈလဵဝ်ၼႆႉၵေႃႈ ႁဝ်းတိုၵ်ႉၺႃးသႃႇသၼႃႇ မၼ်းပႆႇသဵင်ႈလီၼႃႇ။ သႃႇသၼႃႇၽြႃးပဵၼ်ၸဝ်ႈတိုၵ်ႉ တူၵ်းၶိုင်ႈလိူဝ်လိူဝ်ဢိတ်းဢိတ်း သင်ပဵၼ်ဢွႆႈၼႆၵေႃႈ မႅၼ်ႈယူႇၵၢင်လမ်းမၼ်းၼၼ်ႉၼႃႇၼႃႇ။ မႅၼ်ႈၵၢင်လမ်းမၼ်း တိုၵ်ႉမီးဢၼ်မၢၵ်ႈမၼ်းယူႇ ဢၼ်ၸဵပ်းမၼ်းတိုၵ်ႉမီးယူႇ။ ပေႃးၵႄႇလိူဝ်ၼႆႉၵႂႃႇတိၵ်းတိၵ်းဢႃႈ ၼႆတႄႉ ၼိုင်ႈႁိုင်ၼိုင်ႈၸၢင်ႈမႃးတိၵ်းတိၵ်းဢႃႈ ဢၵျူဝ်းၼမ်တွၼ်းၽွၼ်းလီ တႃႇႁဝ်းၼႆၵေႃႈ မၼ်းပေႃးမီးယႂ်ႇမီးၼမ်ၼႆ ႁဝ်းႁဵတ်းၵၢၼ်တႃႇၼၵေႃႈ မၼ်းပေႃးမျၢတ်ႈၼၼ်ႉၼႃႇ။ ပေႃးသႃႇသၼႃႇယွမ်းမႃးတိၵ်းတိၵ်း ၵမ်သိၼ်ၼႆၵေႃႈ မၼ်းပေႃးမျၢတ်ႈ ႁဵတ်းၵၢၼ်ၽႃႇဝၼႃႇၵမ်ႇမထၢၼ်းၼႆၵေႃႈ ဢၵျူဝ်းမၼ်းလဵၵ်ႉၵႄႇဝၢင်းၵႂႃႇၼႆ ၼႆႁဝ်းတိုၵ်ႉၶိုတ်းၶိင်ႇၶိုတ်းၶၢဝ်းမၼ်း ၵၢၼ်လီၵၢၼ်မျၢတ်ႈ ပေႃးၶုၵ်းၸႂ်လႆႈမႃးၼႆၵေႃႈ ႁဵတ်းၵမ်းလဵဝ်။ ႁဝ်းယႃႇၵိုတ်းပႂ်ႉငိူဝ်ႈ ပႂ်ႉမိူဝ်ႈပႂ်ႉဝၼ်းသင်ၼႆၼၼ်ႉ ၽြႃးပဵၼ်ၸဝ်ႈတိုၵ်းသူၼ်း ပၼ်ႁႅင်းရႁၢၼ်းၸဝ်ႈၶဝ်ၼင်ႇၼႆသေယဝ်ႉၼႆၵေႃႈ ၵႃႈပဵၼ်ရႁၢၼ်းၸဝ်ႈၵေႃႈလႄႈသင် ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၸိူဝ်းၼၼ်ႉလႄႈသင်ၼႆႉ လႆႈတြႃးထူးတြႃးမျၢတ်ႈၵႂႃႇ ဢၢင်ႈၽႂ်မၼ်းၼႆႉ ယွၼ်ႉပုင်ႇၼႃး ထဝ်ႈလႆႈလူႇလႆႈတၢၼ်း ၽႃႈဝႆႉၽိုၼ်လဵဝ်ၼၼ်ႉၼႃႇ ပိူၼ်ႈၵေႃႈလႆႈတြႃးထူးယွၼ်းမၼ်း တင်းယႂ်ႇတင်းၼမ်မၼ်းၼၼ်ႉ ၼႆႉ ဢၵျူဝ်းၼမ်ႉထွၼ်းၽွၼ်းလီမၼ်း တႃႇမၼ်းၵေႃႈမီး တႃႇပိူၼ်ႈတင်းၼမ်တင်းလၢႆၵေႃႈလႆႈၵႂႃႇၼႆႉ ၼႆႉ ႁဝ်းႁေႃးတြႃးမႃးၼႆႉၵေႃႈ ၶၢဝ်းတၢင်းၶႂၢႆးၼႃႇလီၼိုင်ႈယဝ်ႉၼႆၼၼ်ႉၼႃႇ။ ၼၼ်ႉ ပေႃးႁေႃးၼမ်ၼႃႇ ဢမ်ႇၶႂ်ႈလပ်းၶႂ်ႈၼွၼ်းၼႃႇ ၸင်ႇဝႃႈ ဢဝ်တေၵိုတ်းယင်ႉဝႆႉၵႃႈၼႆႉႁေ ၼႆႉ ၸွမ်းၼင်ႇ ဢၼ်ဢၵျူဝ်းၼမ်ႉတွၼ်းၽွၼ်းလီမၼ်း ဢၼ်တၵႃႇႁဝ်းၶဝ် လႆႈၽွမ်ႉၵၼ်မႃးႁဵတ်းပဵၼ် တႃႇၼၵုသူဝ်ႇလႄႈသင် လႆႈၽွမ်ႉၵၼ်မႃးတိုဝ်းၵမ် သီႇလၵုသူဝ်ႇလႄႈသင် လႆႈမႃးၽႄႈတိူၼ်းႁဵတ်းပဵၼ် ၵၢၼ်လီၵၢၼ်မျၢတ်ႈ ၽႃႇဝၼႃႇၵုသူဝ်ႇလႄႈသင် လႆႈမႃးၸွႆႈ လႆႈမႃးထႅမ်လႅၼ်ပဵၼ် ဝေႇယႃႇဝိၸ်ႉၸၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉလႄႈသင် လႆႈမႃးၼင်ႈထွမ်ႇပရိၵ်ႈၸဝ်ႈ တြႃးၸဝ်ႈ ၸႃႉမီးၵႂႃႇ တင်းမူတ်းတင်းသဵင်ႈလႄႈ ပဵၼ် ထမ်ႇမသဝၼၵုသူဝ်ႇ ၸိူဝ်းၼႆႉလႄႈသင် ဢၼ်ႁဝ်းလႆႈလၢတ်ႈလႆႈႁေႃးလႄႈ ပဵၼ်ထမ်ႇမတေႇသၼႃႇၵုသူဝ်ႇ ၸိူဝ်းၼႆႉလႄႈသင် ၸွမ်းလူၺ်ႈၵုသူဝ်ႇႁူဝ်ၸေႇတၼႃႇ လႆႈႁဵတ်းလႆႈသၢင်ႈ တင်းသဵင်ႈတင်းလူင် ၸိူဝ်းၼႆႉသေလႄႈ ဢၵျူဝ်းၼမ်ႉတွၼ်းၽွၼ်းလီမၼ်းၼႆႉၵေႃႈ ၼင်ႇၵႃႈမုင်ႈမွင်းတွင်ႈတႃႉ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးလႄႈ ဢၼ်ပဵၼ်လေႃးၵီႇဢုၵ်ႉၸႃႇၵျူဝ်းၸီးပွႃး လေႃးၵုတ်ႉတရႃႇဢုၵ်ႉၸႃႇၵျူဝ်းၸီးပွႃးၼၼ်ႉ ႁႂ်ႈတဵမ်ထူၼ်ႈမႃး ၼင်ႇဢူၵ်းၼင်ႇၸႂ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု။